မႂ်ႇသုင်တင်းသဵင်ႈၶႃႈ။ ဝၼ်းမိူဝ်ႈၼႆႉ ဝၼ်းထီႉ 26 လိူၼ်ထူၼ်ႈ 3 ပီ 2025 ႁူဝ်ၶမ်ႈ 5 မူင်း ၶၢဝ်ႇၶိုတ်းတၼ်းႁဝ်းၶႃႈ မႃးထွမ်ႇၸွမ်းၵၼ်ၵႂႃႇၶႃႈၼေႃႈ။ မိူဝ်ႈဝၼ်းထီႉ 23 ပူၼ်ႉမႃးၼၼ်ႉ တပ်ႉသိုၵ်းတဢၢင်း TNLA ဢဝ်ႁႅင်းသိုၵ်းသေ တဵၵ်းႁႂ်ႈသိုၵ်းတႆး SSPP ၶၢႆႉတပ်ႉဢွၵ်ႇၼႂ်းၸႄႈဝဵင်းမိူင်းမိတ်ႈ ထိုင်တီႈ SSPP လႆႈလၢၼ်ႇၵွင်ႈပၼ်ၾၢင်ႉၶဝ်ၵႂႃႇဝႃႈၼႆ ၼႆၶႃႈၼႃႇ။ ဢၼ်ၼႆႉၵေႃႈ ၶႃႈယၢမ်ႈလူၼႄၼေႃႈ။ ၵူၺ်းၵႃႈ ၵဵဝ်ႇလူၺ်ႈလွင်ႈၼႆႉသေ ၽၢႆႇသိုၵ်းလွႆ TNLA ဢွၵ်ႇလိၵ်ႈမႃးၶိုၼ်းၶႃႈၼႃႇ၊ ဢွၵ်ႇလိၵ်ႈသူင်ႇၸူးထိုင် ၽၢႆႇပႃႇတီႇမႂ်ႇသုင်ၸိုင်ႈတႆးဝႃႈ ႁႂ်ႈဢွၵ်ႇမႃးၵႄႈလိတ်ႈပၼ်ႁႃပၼ်ဢၼ်ၼႆႉၼႃႇၼေႃႈ။ ႁဵတ်းသင်လႄႈ ပဵၼ်ဢူၺ်းလီ ၸုမ်းဢူၺ်းလီၵၼ်သေၵေႃႈ ႁဵတ်းသင်လႄႈ လႆႈယိုဝ်းၵွင်ႈပၼ်ၾၢင်ႉၶဝ်ၵႂႃႇၼႆၼၼ်ႉၼႃႇ ႁႂ်ႈဢွၵ်ႇမႃးၵႄႈလိတ်ႈပၼ်ၶိုၼ်းၼႆၼၼ်ႉၶႃႈၼႃႇ။ လၢတ်ႈဝႆႉၸိူင်ႉႁိုဝ်ၼႆ ၵဵဝ်ႇလူၺ်ႈလွင်ႈလၢၼ်ႇၵွင်ႈၸူးၵၼ်ၼႆႉ သင်ဝႃႈပဵၼ်ၸုမ်းဢူၺ်းလီၵၼ် မီးၵုင်ႇသိၵ်ႉၶႃႇတႄႉယူႇၸိုင် ႁႂ်ႈဢွၵ်ႇမႃးၵႄႈလိတ်ႈပၼ်ႁႃလွင်ႈၼႆႉသေၵမ်းၼႆၶႃႈၼႃႇ။ ၵဵဝ်ႇလူၺ်ႈလွင်ႈလၢၼ်ႇၵွင်ႈၸူးၵၼ်ၼႆႉသေ သင်ဝႃႈ SSPP ဢမ်ႇဢွၵ်ႇမႃးၵႄႈလိတ်ႈပၼ်ႁႃၼႆၸိုင် သင်ပဵၼ်မႃးပၼ်ႁႃထႅင်ႈ ယူႇတီႈ SSPP တေလႆႈႁပ်ႉပုၼ်ႈၽွၼ်းဢဝ်ဝႃႈၼႆၶႃႈၼႃႇ။ ၽၢႆႇသိုၵ်းလွႆဢွၵ်ႇမႃး ဢွၵ်ႇလိၵ်ႈမႃး ဝႃႈ ဢၼ်ၼၼ်ႉ လုၵ်ႉတီႈၶၢဝ်ႇၶၢင်ဢွၵ်ႇမႃးၶႃႈၼႃႇ။ သူတ်ႉမၼ်း ငဝ်ႈတိုၼ်းမၼ်းၶႃႈၼႃႇ။ ဢၼ်ၼၼ်ႉ ႁၢမ်းၸုမ်းၶၢဝ်ႇၽူႈတွႆႇႁွၵ်ႈမႃးပိၼ်ႇပဵၼ်လိၵ်ႈတႆးၵေႃႈ တၢင်ႇၶႃႈၵေႃႈ သၢၵ်ႈသႃႇဝႃႈၼၼ်ၼႃႇ ၼႃႇ လႆႈလူတီႈလိၵ်ႈမၢၼ်ႈၼႆႉ မႃးပိၼ်ႇၵမ်းလဵဝ်။ ၵူၺ်းၵႃႈ ၶႃႈၵေႃႈ လၢတ်ႈဢဝ်ႁူဝ်ႁုပ်ႈၵူၺ်းၵွၼ်ႇ ပေႃးဢၼ်တဵမ်မၼ်း မၼ်းယၢဝ်းၼႃႇၶႃႈၼႃႇ မၼ်းတေဢဝ်ၶၢဝ်းယၢမ်းၼမ်။ ငၢႆႈငၢႆႈၶႃႈၼေႃႈ TNLA ၵေႃႈ မီးပၼ်ႁႃတၢင်းၶၢင် မီးပၼ်ႁႃတၢင်းတႆး ၶႂ်ႈၸွတ်ႇမူတ်းဢႃႈၼႃႇ။ ယဝ်ႉၵေႃႈ ႁဝ်းၵႂႃႇၼႂ်းႁူဝ်ၼိုင်ႈၶႃႈ။ မိူဝ်ႈဝၼ်းထီႉ 25 လိူၼ်ထူၼ်ႈ 3 ပီ 2025 ယၢမ်းတၢမ်းၶမ်ႈ သိုၵ်းမၢၼ်ႈ ႁႅၼ်းသိုၵ်း လေႃႇတိုၵ်းၶိုၼ်း တပ်ႉပၢင်သဝ်း တပ်ႉသိုၵ်းပူတ်းပွႆႇၸိူဝ်ႉၸၢတ်ႈတဢၢင်း TNLA တီႈဝၢၼ်ႈမႆႉပူၵ်ႇ ၼႂ်းၸႄႈဝဵင်းၼွင်ၶဵဝ် ဢၼ်ယၢၼ်ၵႆၵၼ်တင်းဝဵင်း မွၵ်ႈ 17 လၵ်းၼၼ်ႉၼႆၶႃႈ။ တပ်ႉသိုၵ်းမၢၼ်ႈ ဢၼ်ၶဝ်ႈယိုတ်းဢဝ်ၶိုၼ်း ပိုၼ်ႉတီႈသိုၵ်းတဢၢင်း ယူႇဝႆႉတီႈ သူၺ်ႇဢေႇယႃႇ ဢၼ်ပဵၼ်ဢွင်ႈတီႈမုင်ႈယဵမ်ႈတူၺ်း တၢင်းႁၢင်ႈလီမွၵ်ႇၵုမ်ႈ သူၺ်ႇဢေႇယႃႇ တဵင်ႇပဵၼ်လႄႇ ဢၼ်ပဵၼ်တီႈပိဝ်ပွႆႉ ပိူၼ်ႈၵႂႃႇလႄႇၼမ်ၼမ်ၼၼ်ႉၶႃႈၼႃႇ။ ဝၢၼ်ႈမႆႉပူၵ်ႇၼႆႉ ပဵၼ်တပ်ႉၵွင် ၶမယ 505 ၼမ်ႉလၼ်ႈတင်း ၶမယ 17 ၼွင်ၶဵဝ်ၼႆၶႃႈ။ ဢၼ်ၼၼ်ႉ ယိၼ်းၶၢဝ်ႇဝႃႈ တပ်ႉသိုၵ်းမၢၼ်ႈၼႆႉၶႃႈၼႃႇ သိမ်းဢဝ်လႆႈၶိုၼ်းဢႃႈ ဢၼ် TNLA သိမ်းဝႆႉလႆႈ တင်းပွတ်းတွင်ႇၶမ်းၼႆႉၵေႃႈ ၶႂ်ႈဝႃႈ မၢၼ်ႈသိမ်းလႆႈၶိုၼ်းမူတ်းယဝ်ႉၼႆၶႃႈၼႃႇ။ ၼႆႉၵေႃႈ ထႅင်ႈၶၢဝ်ႇႁူဝ်ၼိုင်ႈၶႃႈၼေႃႈ။ ပေႃးတိူင်းၼၼ်ႉ ပေႃးဝဵင်းၼွင်ၶဵဝ် တူၵ်းၶိုၼ်းၼႂ်းမိုဝ်းမၢၼ်ႈၼႃႇတႄႉၵေႃႈ သဵၼ်ႈတၢင်းသၢႆတၢင်းတႄႉၵေႃႈ ဢမ်ႇၸၢင်ႈဝႃႈၶႃႈၼႃႇ တေပဵၼ်ၸိူင်ႉႁိုဝ်မႃးၼႆ ဝႃႈလိူဝ်ၵႃႈၵုၼ်ႇၵႃႈႁၢင်ႈၵေႃႈ ၼမ်ၼႃႇၶႃႈၼေႃႈ။ ၵႃႈၸွမ်းဢၼ်ၵဵပ်းၶွၼ်ႇၼၼ်ႉၼႃႇၼႆႉ။ ယဝ်ႉၵေႃႈ မီးထႅင်ႈၶၢဝ်ႇၼိုင်ႈၶႃႈၼႃႇ ၼႂ်းလုၵ်ႉတီႈ ၶိတ်ႉတိတ်ႉမီႇတီႇယႃႇ ႁႂ်ႈတၢင်ႇဝႆႉ ဝၼ်းထီႉ 24 လိူၼ်ထူၼ်ႈ 3 ပီ 2025 ၼႆႉ ၾၢႆႇၶေႃႇမသျိၼ်ႇ ၸတ်းၵၢၼ်ငိုၼ်းတွင်း မိူင်းႁူမ်ႈတုမ် ၸတ်းပၢင်ၵုမ် လွင်ႈဝၢင်းၽႅၼ်ၵၢၼ်ငိုၼ်း တႃႇပီ 2025 2026 ၼႆလႄႈ ၸွမ်သိုၵ်းမိၼ်းဢွင်ႇလၢႆႇ ၽိူမ်ႉဝႆႉငိုၼ်း ၵႃႈၸႂ်ႉၸၢႆႇ တႃႇသိုဝ်ႉၶိူင်ႈၵွင်ႈၵၢင်ႇ မၢၵ်ႇမိုဝ်းၸိုၼ်းယၢမ်း ၼႂ်းၵၢၼ်သိုၵ်းၼႆႉၶႃႈၼႃႇ။ ၼႂ်းပၢင်ၵုမ် ဢုပ်ႇဢူဝ်းလွင်ႈၽႅၼ်ၵၢၼ်ငိုၼ်း မိူင်းႁူမ်ႈတုမ်ၼႆႉ ငိုၼ်းၵႃႈၸႂ်ႉၸၢႆႇ တႃႇၵၢၼ်သိုၵ်းၼႆႉ ၽိူမ်ႉဝႆႉထႅင်ႈလိူဝ် မိူဝ်ႈပူၼ်ႉပီ ၵၼ်ႇတေႃးၶႃႈ မိူဝ်ႈပီပူၼ်ႉမႃးၼၼ်ႉ ၵႃႈႁိုဝ်ၼႆတႄႉၵေႃႈ ၸွမ်သိုၵ်းမိၼ်းဢွင်ႇလၢႆႇ ဢမ်ႇပိုၼ်ၽၢဝ်ႇဝႆႉ ႁႂ်ႈတႅတ်ႈတေႃးၼႆ သိုဝ်ႇၶၢဝ်ႇမျၢၼ်ႇမႃႇဢလိၼ်း ဢွၵ်ႇဝႆႉၼင်ႇၼႆ။ လွင်ႈတၢင်းဢၼ်လႆႈၽိူမ်ႉဝႆႉ ၵႃႈၸႂ်ႉၸၢႆႇ ၼႂ်းၵၢၼ်သိုၵ်း တိူဝ်းၼမ်မႃးလိူဝ်ၵဝ်ႇၼၼ်ႉ ၸွမ်သိုၵ်းမိၼ်းဢွင်ႇလၢႆႇ လၢတ်ႈၵႂႃႇၼႂ်းပၢင်ၵုမ် ဢုပ်ႇဢူဝ်းၽႅၼ်ၵၢၼ်ငိုၼ်းၸႂ်ႉၸၢႆႇ မိူင်းႁူမ်ႈတုမ်ၼၼ်ႉဝႃႈ ပဵၼ်တႃႇၵေႃႇသၢင်ႈ ဝၢၼ်ႈမိူင်း ႁႂ်ႈၶိုၼ်ႈယႂ်ႇၶိုတ်းၸၼ်ႉလႄႈ ႁႂ်ႈဝၢၼ်ႈမိူင်း မီးလွင်ႈၼိမ်တဵင်ႈၵတ်းယဵၼ်မႃးၶိုၼ်း ပိူဝ်ႈတႃႇပူၵ်းပွင် ယုၵ်ႉၼမ်ႉၵတ်း ၵၼ်ႇတေႃးၶႃႈ ပိူဝ်ႈတႃႇပူၵ်းပွင် ယုၵ်ႉမုၼ်းၼမ်ႉၵတ်း ၾၢႆႇတပ်ႉၸုမ်း ၵၢၼ်ႁူမ်ႇလူမ်ႈ ၸဵမ်ၸိူဝ်းၼႆႉၼႆၶႃႈဝႃႈၼႃႇ။ ႁူဝ်ႁုမ်ႈတႄႉၵေႃႈ ၾၢႆႇၶေႃႇမသျိၼ်ႇ ၾၢႆႇၸတ်းၵၢၼ်ၵၢၼ်ငိုၼ်း မိူင်းႁူမ်ႈတုမ် လႆႈၽႄဝႆႉပၼ်ငိုၼ်း တႃႇၸႂ်ႉငိုၼ်းၵွင်ႈၵၢင်ႇ တႃႇသိုဝ်ႉၶိူင်ႈလၢၵ်ႈၼၢၵ်ႈ တိူဝ်းၼမ်မႃး ဢၼ်ပီပူၼ်ႉမႃးၼၼ်ႉ ၼႆၶႃႈၼႃႇ။ ပွင်ႇဝႃႈ ပၢင်တိုၵ်းၼႂ်းမိူင်းမၢၼ်ႈ တိုၵ်ႉတေသိုပ်ႇပဵၼ်ထႅင်ႈယူႇ။ ၶိင်းမိၼ်းဢွင်ႇလၢႆႇ မၼ်းႁၢင်ႈႁႅၼ်းဝႆႉယဝ်ႉၶႃႈၼႃႇ။ ၼႆႉၵေႃႈ ႁဝ်းၵူၼ်းမိူင်းၵေႃႈ တေလႆႈမေႃႁၢင်ႈႁႅၼ်းဝႆႉမိူၼ်ၵၼ်၊ တေသိုပ်ႇဢဝ်လွၵ်းလႂ် တႃႇတေယူႇလွတ်ႈၵႂႃႇ တေႁႃၵၢၼ်ၵိၼ်လဵင်ႉတွင်ႉမဵဝ်းႁိုဝ် တေဢၢပ်ႈ ဢသိၼ်ပေႇတႃႇႁဝ်းၼၼ်ႉၶႃႈၼႃႇၼေႃႈ။ ၼႆႉၵေႃႈ လႆႈဝူၼ်ႉၶႃႈ။ ၶၢဝ်ႇၵေႃႈၼေႃႈ ၸၢင်ႈလီၵူၺ်းၶႃႈၼေႃႈ။ ၼိုင်ႈဝၼ်း ၼိုင်ႈဝၼ်းၵေႃႈ ပဵၼ်ဢၼ်ႁူဝ်ၶႆႈလၢႆလၢႆ။ ၶၼ်ၶမ်းၶႃႈ ပီႈၼွင်ႉ ၶၼ်ၶမ်းၵမ်းၶႃႈ လႆႈလိုမ်း ၶိုၼ်ႈတႄႉၶိုၼ်ႈဝႃႈၶႃႈၼႃႇ။ 1 ၵျၢပ်ႈၼႆႉ ပဵၼ်ၵႂႃႇ 6,930,000 ၼႃႇၶႃႈ၊ ၸမ် 70 သႅၼ်ၼႃႇၶႃႈၼႃႇ ငိုၼ်းမိူင်းမၢၼ်ႈ။ ၶၼ်ငိုၼ်းတႄႉၵေႃႈ တိုၵ်ႉမိူၼ်ၵဝ်ႇယူႇၶႃႈၼႃႇ။ ယဝ်ႉၵေႃႈ မီးတီႈဝီႇတီႇဢူဝ်ႇၶႃႈ မိူဝ်ႈၵၢင်ၼႂ်ၼႆႉ မီးပီႈၼွင်ႉၵေႃႉၼိုင်ႈ ၶဝ်မႃးၶွမ်းမႅၼ်ႉဝႆႉဝႃႈ ၶၼ်ၶမ်းၼႆႉ လၢတ်ႈပၼ်တၢင်းငိုၼ်းထႆး ဢမ်ႇလႆႈၶႃႈႁႃႉ ၼႆၶႃႈဝႃႈ။ ထၢင်ႇတႄႉၵေႃႈ တေႁႂ်ႈၶႃႈတွၵ်ႇပၼ်တၢင်းငိုၼ်းထႆးၶႃႈၼႃႇ။ မိူဝ်ႈၼႆႉ ၶၼ်ငိုၼ်းၵေႃႈ မီးယူႇ 708 ၶၼ်ၶႃႈၼႃႇ၊ 708 ၶၼ် ဝၢတ်ႇ လႆႈငိုၼ်းမၢၼ်ႈ 100,000။ ပေႃးၸိူင်ႉၼၼ် ႁဝ်းၵေႃႈဢဝ် 6,930,000 ၼႆႉ မႃးၶုၼ်းတူၺ်း တေၶႃႈတေၸႂ်ႉ ဢၼ်ၼႆႉ ၶုၼ်းၼႄတူၺ်းၵမ်းၶႃႈၼႃႇ။ 6,930,000 လႄႈၵေႃႈ 708 ၶၼ် မၼ်းတေတူၵ်းယူႇ 54,000 ပၢႆဢိတ်းဢိတ်းၶႃႈၼႃႇ ပီႈၼွင်ႉ။ ၶၼ်ၶမ်းမိူင်းထႆးတႄႉၵေႃႈ ၶႃႈဢမ်ႇလႆႈတိတ်းတၢမ်းၶႃႈၼႃႇ။ ၶႃႈတိတ်းတၢမ်းတႄႉ ၶၼ်ၶမ်းမိူင်းမၢၼ်ႈ ယွၼ်ႉၼၼ်လႄႈ ၶႃႈၵေႃႈႁူႉမၼ်းၼႆႉၵႂႃႇၵၼ်ဢိတ်းၼိုင်ႈ။ ယွၼ်ႉပိူဝ်ႈဝႃႈ ၼမ်ႉၼၵ်းၶမ်းမိူင်းမၢၼ်ႈၼႆႉၵေႃႈ တိုၼ်းၼမ်လိူဝ်ထႆးယဝ်ႉၶႃႈၼေႃႈ။ ယဝ်ႉၵေႃႈ ပႃႇသႅၼ်ႉၶမ်းမၼ်းၼႆႉၵေႃႈ တိုၼ်းပၢၼ်းၼမ်လိူဝ်ၶွင်ထႆး။ ၶၼ်ၶမ်းမၢၼ်ႈ ဢၼ်ၶႃႈလၢတ်ႈၼႆႉ မၼ်းပဵၼ်ၶၼ်ၶမ်းဢၼ်လီႁေပိူၼ်ႈသုတ်းၶႃႈၼႃႇ၊ ဢၼ်ၶဝ်ဝႃႈ ဢၶဝ်ႉသူၺ်ႇၼၼ်ႉၼႃႇ။ ၶမ်းမၼ်းပႃး 99.99% ၶႃႈၼႃႇ။ ၶမ်းမိူင်းထႆးၼႆႉၶႃႈ မၼ်းတေမီး 96.5% ၵူၺ်း။ ယွၼ်ႉၼၼ်လႄႈ ၵႃႈၶၼ်မၼ်းၵေႃႈၵႂႃႇၵၼ် ၼမ်ႉၼၵ်းမၼ်းၵေႃႈၵႂႃႇၵၼ် ၼႆၵေႃႈပႃးၶႃႈၼႃႇ။ ပေႃးၸိူင်ႉၼၼ်ၵေႃႈ ၶႃႈႁဝ်းယွၼ်းလိုဝ်ႈၵွၼ်ႇၶႃႈၼႃႇ၊ ၸင်ႇၵွႆႈႁူပ်ႉထူပ်းၵၼ်ထႅင်ႈၶႃႈ။ ၶႃႈႁဝ်းယူႇႁိူၼ်းဢၢၼ်ႇၶၢဝ်ႇပၼ်ၼၢင်းၶႃႈ၊ မႂ်ႇသုင်ၶႃႈ။ ၾဵတ်ႉသ်ပုၵ်ႉၶႃႈ ၸိုဝ်ႈႁွင်ႉဝႃႈ ႁႆးတႆးၶႃႈၼႃႇ။ ၶႅၼ်းတေႃႈ ၵူတ်းတိတ်းတၢမ်း ၵူတ်းလၢႆႉ ၵူတ်းသျႄးပၼ်သေၵမ်းၶႃႈ။